ယူႇလီၵၼ်ၶႃႈၼေႃႈ ပီႈၼွင်ႉၶႃႈ။ ယွၼ်းတွင်ႈတၵ်ႉၵၼ် မိူဝ်ႈၼႆႉ ပဵၼ်ထႅင်ႈဝၼ်းၼိုင်ႈၼႆၶႃႈၼေႃႈ ပဵၼ်ဝၼ်းထီႉ 27 လိူၼ် 8 ပီ 2020 ဢဝ်ပၢႆးဝူၼ်ႉၵူၼ်း ဢမ်ႇၶႂ်ႈႁၼ်ၵေႃႉၼႆႉ ၸင်းၵေႃႉၼႆႉ ၸိူၵ်ႈၶီႈၼႃႈၵေႃႉၼႆႉ ဢမ်ႇၸိူၵ်ႈၶီႈၼႃႈၵေႃႉၼႆႉ ၵူၼ်းၵူႈၵေႃႉ တူဝ်ႁဝ်း တႆးၵေႃႉႁဝ်း ဢူၺ်းလီႁဝ်း ၽႂ်ပဵၼ်ယူႇယၢမ်းၼႆႉ ပေႃးၶႂ်ႈႁူႉ ႁဝ်းၶႃႈတေဢဝ်ပၢႆးဝူၼ်ႉဢၼ်ၼႆႉ မႃးၽၢၵ်ႇတွၼ်ႈပီႈၼွင်ႉၶဝ် ဝႃႈတေလႆႈႁဵတ်းၸိူင်ႉႁိုဝ် တေလႆႈၵႄႈလိတ်ႈၸိူင်ႉႁိုဝ်ၼႆ ယွၼ်းသပ်ႉသၶရၢႆႉပၼ်ဝႆႉ တႃႇတေလႆႈႁူႉၶၢဝ်ႇငၢဝ်းဢၼ်လီလီ ၼႂ်းၶွင်ႇ In Love Tai Channel ၼႂ်း ယူႇထုပ်ႉ။ ထုၵ်ႇၸႂ်မႅၼ်ႈၸႂ် ၸိူၵ်ႈယဝ်ႉ သပ်ႉသၶရၢႆႉပၼ်ႁႅင်း In Love Tai သေၵမ်း။ ပဵၼ်ၵူၼ်းၼိုင်ႈၵေႃႉ ဢမ်ႇၸိူၵ်ႈၼႃႈၵေႃႉၼႆႉတႄႉ ၵွပ်ႈသင်ၵေႃႈဢမ်ႇႁူႉ။ ယဝ်ႉၵေႃႈ မီးၵူၼ်းဢၼ်ၵဝ်ႁၼ်ၼႃႈယဝ်ႉၵေႃႈ ၸိူၵ်ႈတႄႉတႄႉ ဝႃႈၼင်ႇၼႆ မီးယူႇတႄႉၶႃႈႁႃႉ။ ၶေႃႈၼမ်ႇပၢတ်ႈ 1 ႁဝ်းၶႃႈယွၼ်းလၢတ်ႈထိုင်ပၢႆးဝူၼ်ႉၼႃႇ ၸၼ်ႉထၢၼ်ႈၼိုင်ႈ ဢၼ်ႁဝ်းတေလႆႈလႅပ်ႈႁဵတ်း ယႃႇပေမီးၸႂ်ၸိူၵ်ႈၵေႃႉၼႆႉ ဢၼ်ၼႆႉတေလႆႈဝႄႈ။ ၼမ်ႇပၢတ်ႈ 2 မႃး တေလႆႈၽိုၵ်းတူဝ်ၽိုၵ်းၸႂ် ႁႂ်ႈပဵၼ်ၵူၼ်းဝူၼ်ႉလီ တေႃႇၵူၼ်းၵူႈၸၼ်ႉထၢၼ်ႈ ႁႂ်ႈမိူၼ်ၸဝ်ႈၽြႃးပဵၼ်ၸဝ်ႈႁဝ်း ယဝ်ႉၵေႃႈ ၶုၼ်ႁေႃၶမ်း ၼမ်ႇပၢတ်ႈ 9 ၶွင်မိူင်းထႆး ဢၼ်ၼႆႉပိူၼ်ႈႁၵ်ႉၵူၼ်းၽဵင်ႇပဵင်း ဢမ်ႇဝႃႈပဵၼ်ဢီႇၵေႃႇ မူႇသိူဝ်း ၽြႃးပဵၼ်ၸဝ်ႈၼႆႉၵေႃႈ ႁိၼ်ႇတူႇဝႃႇ မုတ်ႉတ ပုတ်ႉထသႃႇသၼႃႇၼႆႉၵေႃႈ ႁၵ်ႉၽဵင်ႇပဵင်းၵၼ် ဢၼ်ၼႆႉၶႃႈၼေႃႈ။ ပေႃးႁဝ်းႁဵတ်းလႆႈဝႄႈလႆႈၼႆ တေလႆႈၽိုၵ်းတူဝ်ၽိုၵ်းၸႂ် ႁႂ်ႈမိူၼ်မုၼ်ႁေႃၶမ်း ထူၼ်ႈ 9 ၼႂ်းမိူင်းထႆး ယဝ်ႉၵေႃႈ ၽြႃးပဵၼ်ၸဝ်ႈ။ ဢၼ်ထူၼ်ႈ 3 မႃး ၵွပ်ႈႁဝ်းမီးၶၢဝ်းယၢမ်းယူႇၼႂ်းၵမ်ႇၽႃႇၼႆႉဝႃႈ မိူၼ်ၵၼ်ၵူႈၵေႃႉ လိူဝ်သေ 80 လိူဝ်လိူဝ် ဢမ်ႇဝႃႈပဵၼ်ၽြႃး ဢမ်ႇဝႃႈပဵၼ်ၶုၼ်ႁေႃၶမ်း ဢမ်ႇဝႃႈပဵၼ်ၵူၼ်းၽၢၼ် ဢမ်ႇဝႃႈပဵၼ်ၵူၼ်းမီးၶၢဝ်းယၢမ်းယူႇၼႂ်းၵမ်ႇၽႃႇလူင်လုၵ်ႈၼႆႉ ၵူၼ်းၼိုင်ႈၵေႃႉ ပေႃးဢသၢၵ်ႈ 80 ၼႆႉ တေမီးယူႇ 29,200 ဝၼ်း မိူၼ်ၵၼ်တင်းမူတ်း။ ဢမ်ႇဝႃႈၽၢၼ် ဢမ်ႇဝႃႈမီး ဢမ်ႇဝႃႈတူဝ်ၶၢဝ်တူဝ်လမ် ဢမ်ႇဝႃႈပဵၼ်ဢီႇၵေႃႇ မူႇသိူဝ်း ဢမ်ႇဝႃႈပဵၼ်မၢၼ်ႈပဵၼ်တႆး ပေႃးဢဝ်ၸူဝ်ႈမူင်းမႃးသွၼ်ႇၼႆႉ တေမီးမွၵ်ႈယူႇ 700,800 ၸူဝ်ႈမူင်း။ ဢၼ်ၼႆႉ ၵူၼ်းၼိုင်ႈၵေႃႉ တေလႆႈမီးၼင်ႇၵၼ်ၸိူင်ႉၼႆၶႃႈ ပေႃးသွၼ်ႇပဵၼ်ၸူဝ်ႈမူင်းၼႆၶႃႈၼႃႇ။ ၼမ်ႇပၢတ်ႈ 4 မႃး ဢူၺ်းလီၶဝ် လႆႈႁူႉလႆႈႁၼ် ၶလိပ်ႉဢွၼ်ႇဢၼ်ႁဝ်းၶႃႈ ဢဝ်မႃးၽၢၵ်ႇတွၼ်ႈပီႈၼွင်ႉၶဝ် ပုၼ်ႈတႃႇပဵၼ်ပၢႆးဝူၼ်ႉၵေႃႈလီ ပဵၼ်ပၢႆးသွၼ်ၵေႃႈလီ ယႃႇပွႆႇႁႂ်ႈၵႂၢမ်းလၢတ်ႈ ပၢႆးဝူၼ်ႉ တၢင်းႁဵတ်း ၵႂႃႇၸင်းၵေႃႉၼႆႉ ႁၵ်ႉၵေႃႉၼႆႉ ၸိူၵ်ႈၶီႈၼႃႈၵေႃႉၼႆႉ ဢမ်ႇၸိူၵ်ႈၶီႈၼႃႈၵေႃႉၼႆႉ ၵဝ်ၶႂ်ႈႁႅမ်ၶေႃး ၵဝ်ၶႂ်ႈႁႅမ်ၵိၼ်မၼ်း ၵဝ်ၶႂ်ႈပေႉၵိၼ်မၼ်း ယႃႇပေႁဵတ်းသေၵမ်း။ ဢၼ်ၸိူဝ်းၼႆႉပဵၼ်ၵၢၼ်သုမ်းၶၢဝ်းယၢမ်းပႅတ်ႈ ၼႂ်းၸၢတ်ႈပၢၼ်ၵူၼ်း ဢၼ်လႆႈၵိူတ်ႇမႃးပဵၼ်ၵူၼ်း ဢမ်ႇဝႃႈပဵၼ်တႆး ဢမ်ႇဝႃႈပဵၼ်မၢၼ်ႈ ဢမ်ႇဝႃႈပဵၼ်ပဢူဝ်း ဢမ်ႇဝႃႈပဵၼ်ပလွင်ႈ ဢမ်ႇဝႃႈပဵၼ်ၵူၼ်းၵူႈၶိူဝ်းၶိူဝ်း ၵူၼ်းၵူႈၽႃႇသႃႇ ၸႂ်ႈဢမ်ႇၸႂ်ႈ ပီႈၼွင်ႉၶဝ် ဝူၼ်ႉတူၺ်းၶႃႈၼေႃႈ။ မီးပၢႆးဝွၵ်း ဢဝ်မႃးၽၢၵ်ႇတွၼ်ႈ တႃႇပၢႆးဝွၵ်းပီႈၼွင်ႉၶႄႇ ဝႃႈဝႆႉဝႃႈ မီးသတ်ႉတရူႇ ဢမ်ႇၼၼ်ၵေႃႈ မီးၵူၼ်းႁၢႆႉၼိုင်ႈၵေႃႉ မိူၼ်မီးဝႆႉတဵမ်ၼႂ်းၵမ်ႇၽႃႇလူင် ဝႃႈၼင်ႇၼႆတႄႉတႄႉဝႃႈ။ ဢၼ်ၼမ်ႇပၢတ်ႈ 1 ၶႃႈၼေႃႈ ၵႂၢမ်းဝွၵ်းပီႈၼွင်ႉၶႄႇ ပၢႆးသွၼ်ၶႃႈ။ ၼမ်ႇပၢတ်ႈ 2 မီးဢူၺ်းလီၼိုင်ႈၵေႃႉၵေႃႈဝႃႈ မီးဢေႇတႄႉတႄႉ တႃႇၼႂ်းၵမ်ႇၽႃႇလူင်လုၵ်ႈၼႆႉ ၸႂ်ႈႁႃႉဢမ်ႇၸႂ်ႈ ဝူၼ်ႉတူၺ်းၶႃႈၼေႃႈ။ ၼမ်ႇပၢတ်ႈ 2 ယွၼ်းၶွတ်ႇယွတ်ႈတူၺ်းဝီႇတီႇဢူဝ်ႇၼႆႉယဝ်ႉသေ ပဵၼ်တႄႉႁႃႉဢမ်ႇပဵၼ် ၸႂ်ႈတႄႉႁႃႉဢမ်ႇၸႂ်ႈ။ ပေႃးပဵၼ်လႆႈၼႆၸိုင် ၼိုင်ႈ ႁႂ်ႈႁဝ်းႁဵတ်းလီတေႃႇၵူၼ်းၵူႈၸၼ်ႉထၢၼ်ႈ ဢမ်ႇဝႃႈဢီႇၵေႃႇ မူႇသိူဝ်း ၵူၼ်းၽၢၼ် ၵူၼ်းမီး လုၵ်ႈၼွင်ႉလုၵ်ႈၸၢင်ႈ ၵူၼ်းႁဵတ်းၵၢၼ်မိူင်း ၵူၼ်းႁဵတ်းၵၢၼ်သိုၵ်း ၵူၼ်းၵူႈထၢၼ်ႈထၢၼ်ႈ ဢၼ်ၼႆႉၼမ်ႇပၢတ်ႈ 1 ၼႆၶႃႈၼေႃႈ။ ၼမ်ႇပၢတ်ႈ 2 ႁၵ်ႉၵူၼ်း ယႃႇပေႁၵ်ႉဝႃႈ ၵဝ်မီးသုၼ်ႇလႆႈ ၵဝ်မီးသုၼ်ႇပဵၼ် ပိူၼ်ႈႁဵတ်းၵုသူဝ်ႇပၼ်ၵဝ် ပိူၼ်ႈႁဵတ်းတၢင်းလီပၼ်ၵဝ် ပိူၼ်ႈႁႃငိုၼ်းပၼ်ၵဝ် ၵဝ်မီးသုၼ်ႇလႆႈသုၼ်ႇပဵၼ်မၼ်းလႄႈ ၵဝ်ၸင်ႇႁၵ်ႉမၼ်း။ ဢၼ်ၼႆႉၵေႃႈ ယႃႇႁႂ်ႈမီး ႁၢင်ႈလီႁၢင်ႈၸႃႉၵေႃႈ လူဝ်ႇႁၵ်ႉလႆႈ ၸႂ်ႈႁႃႉဢမ်ႇၸႂ်ႈၼႆၶႃႈၼေႃႈ။ ယႃႇဢဝ်တေႃးသ မေႃးႁ ယႃႇပေဢဝ်ၵၢင်ၸႂ်တူဝ်ၸဝ်ႈၵဝ်ႇပဵၼ်။ ၼမ်ႇပၢတ်ႈ 3 မႃး ႁႂ်ႈႁူႉၸွမ်းတူဝ်ၸႂ် ယႃႇႁႂ်ႈတူဝ်ၸႂ် ဢွၼ်တေႃးသ မေႃးႁ ဢွၼ်ႁူဝ်ဢွၼ်ၼႃႈသေလႄႈ ႁဵတ်းပႆၵႂႃႇတၢင်းၼႃႈ ၼင်ႇၸိူင်ႉၼင်ႇ ႁဝ်းႁၼ်ယူႇ ႁဝ်းပဵၼ်ယူႇ ႁဝ်းႁၼ်ပိူၼ်ႈၵေႃႈ ႁဝ်းဢမ်ႇၸိူၵ်ႈ ႁဝ်းႁဵတ်းၵေႃႈ ပိူၼ်ႈဢမ်ႇၸိူၵ်ႈ ဢၼ်ၼႆႉၶႃႈၼေႃႈ။ ႁၵ်ႉၽႂ်ၸွင်ႇၸင်းၽႂ် ႁၵ်ႉၽႂ်ၸင်းၽႂ်ၼႆ ၵွပ်ႈသင်ၼႆၶႃႈၼႃႇ။ ၶၢဝ်းယၢမ်း ယဝ်ႉၵေႃႈဝၼ်း ၵေႃႈဢမ်ႇလိုဝ်ႈပႂ်ႉႁဝ်း ပေႃးႁဝ်းၸင်းၵေႃႉၼႆႉ ႁၵ်ႉၵေႃႉၼႆႉ ၼႃႇ ၶၢဝ်းယၢမ်းၵေႃႈ ဢမ်ႇလိုဝ်ႈပႂ်ႉႁဝ်း ဝႃႈၼင်ႇၼႆၶႃႈၼေႃႈ။ ၸႂ်ႈတႄႉႁႃႉ ဢမ်ႇၸႂ်ႈၼႆၶႃႈၼေႃႈ။ ပေႃးပိူၼ်ႈၸင်းႁဝ်းၵေႃႈ ယွမ်းမႃႇၼႃႉ ႁႂ်ႈမၼ်းဢွၼ်ႁူဝ်ႁဝ်း။ ၸင်းၵေႃႉၼႆႉ ႁၵ်ႉၵေႃႉၼႆႉ ၽႅင်ႇဢဝ်ၼႆႉၵႂႃႇ သင်ယွမ်းၵႂႃႇပူၼ်ႉ ထုၵ်ႇၸႂ် မႅၼ်ႈၸႂ် ၸိူင်ႉႁိုဝ်ၼႆၵေႃႈ ႁဝ်းၶႃႈ ၼွမ်းႁပ်ႉ ယွၼ်းမႂ်ႇသုင် ပီႈၼွင်ႉၶဝ် ပေႃးႁၼ်ပဵၼ်ဢၼ်ၽွၼ်းလီ။ မိူဝ်ႈၼႆႉ မီးၵၢင်ၸႂ် မႃးၽၢၵ်ႇတွၼ်ႈပီႈၼွင်ႉၶဝ် ႁႂ်ႈယူႇလီ သျႄးသူင်ႇပၼ် တႆးၵေႃႉဢၼ်ႁဝ်းႁၵ်ႉၼၼ်ႉသေၵမ်းၶႃႈ။ ယႃႇႁႂ်ႈမႃႇၼႃႉဢွၼ် ၽဝ်တူဝ်ၸႂ်ႁဝ်း ဢၼ်ပႆႇတၢႆပႅတ်ႈ ၼႂ်းၸၢတ်ႈပၢၼ်ၵူၼ်းၼႆႉသေၵမ်းတီႈၶႃႈ။